ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈတင်းသဵင်ႈၶႃႈ။ ၽြႃးပဵၼ်ၸဝ်ႈပၼ်တၢင်းလီ ၵူႈၵေႃႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၵျေးၸူးမဵတ်ႉတႃႇ ၽြႃးပဵၼ်ၸဝ်ႈ ယႂ်ႇၼႃႇလႄႈ ႁဝ်းၶႃႈ ပီႈၼွင်ႉႁဝ်းၶႃႈ တပႄးၸဝ်ႈတင်းသဵင်ႈ လႆႈမႃးႁူပ်ႉထူပ်းၵၼ်သေလႄႈ လႆႈမႃးႁဵၼ်းဢဝ် ၼုၵ်ႈၵပၢတ်ႈတြႃး ၽြႃးပဵၼ်ၸဝ်ႈ ဢၼ်ပဵၼ် သမ်ႇမႃႇၵျၢမ်းလိၵ်ႈ။ မိူဝ်ႈၼႆႉ တႃႇတေႁဝ်းၶႃႈလႆႈသွၼ်ဢဝ် ႁဝ်းၶႃႈတေလႆႈလဵပ်ႈႁဵၼ်းၸွမ်းၵၼ်ၼၼ်ႉ ႁဝ်းၶႃႈ သူးတွင်းသၢၵ်ႈၵၢပ်ႈ ၽြႃးပဵၼ်ၸဝ်ႈၵမ်းၶႃႈၼေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ ၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ယုၵ်ႉယွင်ႈယွင်ႈယေႃး ၵျေးၸူးၸဝ်ႈၶႃႈ ဢမ်ႇသုတ်းသဵင်ႈလႆႈတီႈၶႃႈ။ ဢူဝ်း ၽြႃးပဵၼ်ၸဝ်ႈ ထႃႇဝရႃႉၽြႃးတီႈၶႃႈ ယၢမ်းလဵဝ်ၼႆႉ ၸဝ်ႈၶႃႈ ၵႅၼ်ႇတေႃႇ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈၶႃႈ ပၼ်ပိၵ်ႉသိၵ်ႈၼိူဝ်ႁဝ်းၶႃႈသေလႄႈ ၵူႈၵေႃႉၵူႈၵူၼ်း မီးႁႅင်းႁူဝ်ၸႂ်ႁဝ်းၶႃႈ တေလႆႈႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈတြႃးၸဝ်ႈႁဝ်းၶႃႈ ဢၼ်မူတ်းၸၢင်ႇၶၢဝ်သႂ် ဢၼ်မူၼ်ႈမျၢတ်ႈလီၼၼ်ႉလႄႈ ၶႅၼ်းတေႃႈ ႁႂ်ႈႁဝ်းၶႃႈလႆႈႁူႉထွမ်ႇပွင်ႇလႅင်း ဢမ်ႇၵႃး ႁႂ်ႈလႆႈႁဵတ်းၸွမ်း ဢသၢၵ်ႈလိပ်းၸွမ်းၵႂႃႇၼၼ်ႉၵေႃႈ မႃးၸႃႉၸွႆႈထႅမ်သေၵမ်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈသေလႄႈ ၽုၺ်ႇဢွၵ်ႇၼႄပျႃး ၼုၵ်ႈၵပၢတ်ႈၸဝ်ႈႁဝ်းၶႃႈ မၼ်ႈမၼ်ႈမႅၼ်ႈမႅၼ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈလႄႈ ႁႂ်ႈလႆႈပဵၼ်ဢဵၼ်ႁႅင်းပုၼ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ။ သူးတွင်းသၢၵ်ႈၵၢပ်ႈ တီႈၸဝ်ႈႁဝ်းၶႃႈ ဢိင်သွၼ်ပိူင် မႁႃႇၼႃႇမမျၢတ်ႈ ၸဝ်ႈယေႇသုၶရိၸ်ႈ သူႇလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ယိၼ်းလီၶႃႈ မႂ်ႇသုင်ၶႃႈ ၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၶႃႈ။ မိူဝ်ႈၼႆႉ ဢၼ်ႁဝ်းၶႃႈ တေလႆႈလဵပ်ႈႁဵၼ်း ၼုၵ်ႈၵပၢတ်ႈၸဝ်ႈ သမ်ႇမႃႇၵျၢမ်းလိၵ်ႈ ပဵၼ်လွင်ႈဢၼ်ဝႃႈ တၢင်းႁၵ်ႉမဵတ်ႉတႃႇဢၼ်ၸႅတ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ တၢင်းႁၵ်ႉမဵတ်ႉတႃႇဢၼ်ၸႅတ်ႈ ဢၼ်ၸႅတ်ႈၶႃႈၼေႃႈ။ မၼ်းဢမ်ႇၸႂ်ႈဢၼ်တူႉဢၼ်ပွမ်မၼ်းၶႃႈၼေႃႈ။ ႁဝ်းၶႃႈလူဝ်ႇႁူႉလီလီ တၢင်းႁၵ်ႉမဵတ်ႉတႃႇၼႆႉ မၢင်ၸိူဝ်ႉမၢင်မဵဝ်းမီးၶႃႈ ဢၼ်တူႉမၼ်းၶႃႈ ဢၼ်ပွမ်မၼ်းၶႃႈ ႁဵတ်းႁၢင်ႈႁၵ်ႉ ႁဵတ်းႁၢင်ႈႁၵ်ႉၵေႃႈမီးၶႃႈၼေႃႈ။ ႁၵ်ႉတႄႉဢမ်ႇၸႂ်ႈၶႃႈ ႁဵတ်းႁၢင်ႈႁၵ်ႉၼေႃႈ မီးတင်းၼမ်။ ႁဝ်းၶႃႈတေယၢမ်ႈႁၼ်ယူႇၶႃႈ ႁဝ်းၶႃႈတေယၢမ်ႈငိၼ်းယူႇ တေယၢမ်ႈထူပ်း တေယၢမ်ႈၺႃးယူႇၼေႃႈ။ မိူၼ်ၸိူင်ႉၼင်ႇႁၵ်ႉၵၼ် ၵူၺ်းၵႃႈဢမ်ႇႁၵ်ႉတႄႉၼေႃႈ ႁဵတ်းႁၢင်ႈႁၵ်ႉၵၼ် မီးလွင်ႈတၢင်းၵူႈၸိူဝ်ႉၵူႈမဵဝ်းလႄႈ ႁဵတ်းႁၢင်ႈသေလႄႈႁၵ်ႉၵေႃႈမီး။ မိူဝ်ႈၼႆႉ ႁဝ်းၶႃႈတေလႆႈထွမ်ႇငိၼ်း ၼုၵ်ႈၵပၢတ်ႈတြႃး ၽြႃးပဵၼ်ၸဝ်ႈ ဢၼ်ဝႃႈ တၢင်းႁၵ်ႉမဵတ်ႉတႃႇဢၼ်ၸႅတ်ႈ ဢၼ်ၸႅတ်ႈၼၼ်ႉပဵၼ်ၸိူင်ႉႁိုဝ် တၢင်းႁၵ်ႉမဵတ်ႉတႃႇဢၼ်ၸႅတ်ႈၼၼ်ႉပဵၼ်ၸိူင်ႉႁိုဝ် ႁဝ်းၶႃႈၵၼ်သွၼ်ဢဝ်ၶႃႈၼေႃႈ မိူဝ်ႈၼႆႉၼေႃႈ။ ဢွၼ်တၢင်းသုတ်း ႁဝ်းၶႃႈ ပေႃးၽတ်းတူၺ်းၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႇ မၢႆ 5 ၶေႃႈ 8 ႁဝ်းၶႃႈတေလႆႈႁၼ် တၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ မၼ်းလီဢၢမ်းၼႃႇၶႃႈၼေႃႈ။ တၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ၼႂ်းၵျၢမ်းၸဝ်ႈ လိၵ်ႈဢေႃးဝႃႇတ ရူဝ်းမႃႇ 5:8 ၼႂ်းလွင်ႈတၢင်းဢၼ်ၸဝ်ႈၶရိၸ်ႈၶၢမ်ႇတၢင်းတၢႆပုၼ်ႈႁဝ်း မိူဝ်ႈႁဝ်းယင်းပဵၼ်ၶဝ်ၸိူဝ်းဢၼ်မီးပႅတ်ႈယူႇၼၼ်ႉၸိုင် ပဵၼ်တၢင်းဢၼ်ၽြႃးပဵၼ်ၸဝ်ႈၼႄပျႃးထၢင်ႇထၢင်ႇသႃးသႃးၵႃႈတီႈႁဝ်း လွင်ႈဢၼ်မၼ်းၸဝ်ႈႁၵ်ႉႁဝ်းထၢၼ်ႇလႂ် ဢၼ်ဝႃႈၼၼ်ႉဢေႃႈ။ တူၺ်းၶႃႈလူး ပီႈၼွင်ႉၶဝ် တၢင်းႁၵ်ႉမဵတ်ႉတႃႇၸဝ်ႈယေႇသုၼႆႉ လီဢၢမ်းၵႃႈႁိုဝ်ၶႃႈ။ တၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ လီဢၢမ်းၵႃႈႁိုဝ်ၶႃႈ။ မၼ်းၸဝ်ႈႁၵ်ႉႁဝ်းၶႃႈ ဢမ်ႇၵိုင်ႇဢမ်ႇထိုၵ်း လႄႈႁၵ်ႉၶႃႈႁဝ်းၶႃႈၸိူဝ်းၼႆႉ ဢမ်ႇၵိုင်ႇဢမ်ႇထိုၵ်း ၼေႃႈ ပဵၼ်ၵူၼ်းဢၼ်မီးဝူၼ်ႉၸူးပႃႇပႅတ်ႈ ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလူႉ ၵူၼ်းပႅတ်ႈလၢႆ။ ႁဝ်းၶႃႈၸိူဝ်းၼႆႉ ပဵၼ်ၵူၼ်းဢၼ်တူၵ်းၸူမ်ယူႇၼႂ်းဝူၼ်ႉပႅတ်ႈ ၵူၼ်းဢၼ်ဝူၺ်ႇဢၼ်ႁၢင်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁၵ်ႉႁဝ်းဢႃႈ ၼေႃႈ။ ႁဝ်းၶႃႈပဵၼ်သထေးသၸွႆႇ ၵူၼ်းမၢၵ်ႈၵူၼ်းမီး ၵူၼ်းႁၢင်ႈလီ ၵူၼ်းမီးၸိုဝ်ႈမီးသဵင် ဢမ်ႇၸႂ်ႈ။ ႁဝ်းပဵၼ်ၵူၼ်းဢၼ်မီးဝူၼ်ႉၸူးပႃႇပႅတ်ႈ ဢၼ်ၵူဝ်ၵိူၵ်ႇႁၢႆႉမိူၵ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈ တေႃႇထိုင်ႁွတ်ႈမၼ်းၸဝ်ႈ ပွႆႇၸႂ်ႉလုၵ်ႈၸဝ်ႈပႃးလဵဝ် ၸွႆႈလူင်းမႃးလႄႈ ႁႂ်ႈလႆႈမႃးၶၢမ်ႇတၢႆပုၼ်ႈႁဝ်း တူၺ်းၶႃႈလူး။ ၸဝ်ႈၶရိၸ်ႈၶၢမ်ႇတၢင်းတၢႆပုၼ်ႈႁဝ်း မိူဝ်ႈႁဝ်းယင်းပဵၼ်ၵူၼ်းဢၼ်မီးဢပျတ်ႈယူႇၼၼ်ႉ တူၺ်းလူး။ ၼႆႉပဵၼ်တၢင်းဢၼ်ႁဵတ်းႁႂ်ႈ တၢင်းႁၵ်ႉၽြႃးပဵၼ်ၸဝ်ႈ ထၢင်ႇသႃးမႃးတီႈႁဝ်း။ မၼ်းၸဝ်ႈႁၵ်ႉႁဝ်းၶႃႈ ဢၼ်ႁိုဝ် ဢၼ်ဝႃႈၼၼ်ႉ လႆႈထၢင်ႇသႃးဢေႃႈ။ ၵမ်းၼႆႉ ႁဝ်းၶႃႈတွင်းလီလီၶႃႈၼေႃႈ။ တၢင်းႁၵ်ႉၽြႃးပဵၼ်ၸဝ်ႈလႄႈ လီဢၢမ်းၼႃႇ။ မၼ်းၸဝ်ႈႁၵ်ႉႁဝ်းၶႃႈ ဢၼ်ဢမ်ႇၵိုင်ႇဢမ်ႇထိုၵ်းႁၵ်ႉ ၼေႃႈ ဢၼ်ဢမ်ႇၵိုင်ႇဢမ်ႇထိုၵ်းႁၵ်ႉသေၵေႃႈ မၼ်းၸဝ်ႈႁၵ်ႉ ၼေႃႈ။ ႁဝ်းၶႃႈတွင်းလီလီၶႃႈၼေႃႈ။ ၵမ်းၼႆႉထႅင်ႈ ပေႃးတူၺ်းၵႃႈၼႂ်း ၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 13 ၶေႃႈ 47 ႁဝ်းၵေႃႈတေလႆႈႁၼ်ၼွင်ႉဢၼ်ဝႃႈ ဢၼၵ်ႉ ဢထိပ်ႉပႄႇ တၢင်းႁၵ်ႉမဵတ်ႉတႃႇ definition of love ၼေႃႈ ချစ်ခြင်းမေတ္တာရဲ့ အနက်အဓိပ္ပာယ် မၼ်း ဢၼၵ်ႉ ဢထိပ်ႉပႄႇ တၢင်းႁၵ်ႉမဵတ်ႉတႃႇ ပဵၼ်မဵဝ်းလႂ် ၼေႃႈ။ တၢင်းႁၵ်ႉမဵတ်ႉတႃႇၸမ်ႉ တၢင်းႁၵ်ႉမဵတ်ႉတႃႇၼႆႉ မီးၸႂ်ယႂ်ႇၸႂ်ယၢဝ်းလႄႈ ၸၢင်ႈႁဵတ်းၵျေးၸူးၶဝ်ဢႃႈၼေႃႈ။ တၢင်းႁၵ်ႉမဵတ်ႉတႃႇၼႆႉ ပေႃးဝႃႈႁဝ်းၶႃႈမီးမဵတ်ႉတႃႇၼႆ ႁဝ်းၶႃႈမီးတၢင်းႁၵ်ႉမဵတ်ႉတႃႇၼႆၸိုင် ႁဝ်းၶႃႈတေလႆႈပဵၼ်ၵေႃႉဢၼ်မီးၸႂ်ယႂ်ႇၸႂ်ယၢဝ်းလႄႈ ၸၢင်ႈႁဵတ်းၵျေးၸူးတီႈပိူၼ်ႈ။ တၢင်းႁၵ်ႉမဵတ်ႉတႃႇၼႆႉ ဢမ်ႇမီးတၢင်းဢၼ်ၶႄႉၶဵင်ႇၵၼ်ၶႃႈဝႃႈ ပီႈၼွင်ႉၶဝ်၊ ဢမ်ႇမီးတၢင်းဢၼ်ၶႄႉၶဵင်ႇၵၼ်ၶႃႈဝႃႈ။ ပေႃးဝႃႈႁဝ်းၶႃႈယင်းမီးတၢင်းဢၼ်ၶႄႉၶဵင်ႇၵၼ်ယူႇဝႃႈၼႆၸိုင် ႁဝ်းၶႃႈဢမ်ႇမီးတၢင်းႁၵ်ႉပႅတ်ႈလႆႈဢေႃႈ ပီႈၼွင်ႉၶဝ်ဢိူၺ်း။ ဢမ်ႇမီးတၢင်းဢၼ်ဢုပ်ႇဝၢဝ်းမူင်ႈမႅၼ်ၶႃႈဝႃႈ။ ပေႃးဝႃႈႁဝ်းၶႃႈပဵၼ်ၵွၼ်ႈဢုပ်ႇဝၢဝ်းမူင်ႈမႅၼ်ယူႇဝႃႈၼႆၸိုင် တၢင်းႁၵ်ႉမႅတ်ႉတႃႇဢမ်ႇမီးဢေႃႈ ႁဝ်းၶႃႈၼႆႉၼေႃႈ။ ဢမ်ႇမီးၸႂ်မႃႇၼၽႅၼ်သုင်ၶႃႈဝႃႈ ပီႈၼွင်ႉၶဝ်။ ပေႃးဝႃႈႁဝ်းၶႃႈမီးၸႂ်မႃႇၼၽႅၼ်သုင် ၵဝ်ၼႆႉ ၵဝ်ၼႆႉ ၵဝ်ႁူႉသေပိူၼ်ႈ ၵဝ်ၵတ်ႉသေပိူၼ်ႈ ၶႅၼ်ႇသေပိူၼ်ႈ ၵဝ်မေႃသေပိူၼ်ႈ ၵဝ်ယႂ်ႇသေပိူၼ်ႈ ၵဝ်ၼႆႉ ၵဝ်ၼႆႉ ပေႃးဝႃႈၵဝ်ၼႆႉ ၵဝ်ၼႆႉ မီးၸႂ်မႃႇၼၽႅၼ်သုင်မႃးဝႃႈၼႆၸိုင် မၼ်းဢမ်ႇမီးတၢင်းႁၵ်ႉမႅတ်ႉတႃႇယဝ်ႉဝႃႈ ပီႈၼွင်ႉၶဝ်။ သမ်ႉမီး ဢမ်ႇႁဵတ်းတၢင်းဢၼ်ဢမ်ႇထုၵ်ႇဢမ်ႇလီၶႃႈဝႃႈ၊ ဢမ်ႇႁဵတ်းတၢင်းဢၼ်ဢမ်ႇထုၵ်ႇဢမ်ႇလီ၊ ဢမ်ႇႁႃဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇၶႃႈဝႃႈ ပီႈၼွင်ႉၶဝ်။ Selfish ၼေႃႈ၊ တၵူဝ်ၵွင်းသၢၼ် မၢၼ်ႈၶဝ်ဝႃႈၼေႃႈ selfish၊ ဢမ်ႇႁႃဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇဝႃႈ။ ၵေႃႉဢၼ်ႁႃဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇၼၼ်ႉ မၼ်းဢမ်ႇမီးတၢင်းႁၵ်ႉမႅတ်ႉတႃႇ ပီႈၼွင်ႉၼေႃႈ။ သမ်ႉ တေႃးသၸႂ်မႆႈ ဢမ်ႇၸၢင်ႈဢွၵ်ႇၶႃႈဝႃႈ ပီႈၼွင်ႉၶဝ်။ ပေႃးဝႃႈႁဝ်းၶႃႈ မေႃဢွၵ်ႇတေႃးသၸႂ်မႆႈၼေႃႈ ၸႂ်လိူတ်ႇၼေႃႈ ဝႃႈၼႆၸိုင်ဝႃႈ ဢမ်ႇမီးတၢင်းႁၵ်ႉမႅတ်ႉတႃႇၼေႃႈ။ ဢမ်ႇတၢင်ႇဢပျတ်ႈၵၼ်ၼိူဝ်ပိူၼ်ႈဝႃႈ ႁႃတၢင်းၽိတ်းၼိူဝ်ပိူၼ်ႈ ႁႃဢပျတ်ႈပိူၼ်ႈ တၢင်ႇဢပျတ်ႈပိူၼ်ႈယူႇ ၸီႉပိူၼ်ႈ ၼႄပိူၼ်ႈယူႇၼေႃႈ ၶႃႈပိူၼ်ႈ ၶၢႆပိူၼ်ႈယူႇ သမ်ႇမုၵ်ႉသႄႉသွမ်းပိူၼ်ႈယူႇ ႁႃဢပျတ်ႈၵၼ်ၼိူဝ်ပိူၼ်ႈယူႇၼၼ်ႉၸိုင်ဝႃႈ ဢမ်ႇမီးတၢင်းႁၵ်ႉမႅတ်ႉတႃႇၼေႃႈ။ ဢမ်ႇၸၢင်ႈသိူဝ်းပျေႃႇ ၼႂ်းလွင်ႈတၢင်းဢၼ်ဢမ်ႇတြႃးဝႃႈ၊ ၼႂ်းလွင်ႈတၢင်းဢၼ်ဢမ်ႇတြႃးၼၼ်ႉ ဢမ်ႇႁဵတ်း ဢမ်ႇလူဝ်ႇ ဢမ်ႇၵႄႈၶႃႈ ဢမ်ႇပႃး ဢမ်ႇၶဝ်ႈၶႃႈၼေႃႈ။ ဢမ်ႇမီးတၢင်းဢၼ်သိူဝ်းပျေႃႇ ၼႂ်းတၢင်းဢၼ်ဢမ်ႇတြႃးၶႃႈဝႃႈၼေႃႈ ပီႈၼွင်ႉၶဝ်။ တၢင်းႁၵ်ႉမႅတ်ႉတႃႇၼႆႉဝႃႈ သိူဝ်းပျေႃႇၼႂ်းသမ်ႇမႃႇတြႃး ပီႈၼွင်ႉၶဝ်ဢိူၺ်း၊ ႁဝ်းၶႃႈၸိူဝ်းပဵၼ်တပႄးၸဝ်ႈယေႇသုၼေႃႈ၊ ႁဝ်းၶႃႈပဵၼ်တပႄးၸဝ်ႈၸိူဝ်းၼႆႉ ႁဝ်းၶႃႈတေလႆႈပဵၼ်ၵေႃႉသိူဝ်းပျေႃႇၼႂ်းသမ်ႇမႃႇတြႃးၼေႃႈ၊ ႁႄႉၶႅၼ်တႃႇသေႇ ယုမ်ႇတႃႇသေႇ မုင်ႈမွင်း မုင်ႈထႃႈမွင်းထႃႈတႃႇသေႇ ယိူၼ်ႉၶၢမ်ႇတႃႇသေႇဢေႃႈ ဝႃႈၼႆၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း ႁဝ်းၶႃႈထုၵ်ႇလီတွင်းလီလီၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ပေႃးဝႃႈႁဝ်းၶႃႈမီးတၢင်းႁၵ်ႉမႅတ်ႉတႃႇၸိုင် ႁဝ်းၶႃႈတေလႆႈမီးၸႂ်သပေႃးၸိူင်ႉႁိုဝ်။ ပေႃးဝႃႈႁဝ်းၶႃႈ ဝႃႈႁဝ်းၶႃႈမီးတၢင်းႁၵ်ႉမႅတ်ႉတႃႇယူႇသေၵေႃႈယဝ်ႉ ပေႃးဝႃႈႁဝ်းၶႃႈမီးလွင်ႈတၢင်းဢၼ်ဢမ်ႇထုၵ်ႇလီမီးၸိူဝ်းၼၼ်ႉ ဢၼ်ႁဝ်းၶႃႈငဵၼ်းၵႂႃႇၸိူဝ်းၼၼ်ႉၸိုင် ႁဝ်းၶႃႈၼႆႉ ဢမ်ႇၸႂ်ႈၵေႃႉဢၼ်မီးတၢင်းႁၵ်ႉမႅတ်ႉတႃႇယဝ်ႉ ပီႈၼွင်ႉၶဝ်ဢိူၺ်းၼေႃႈ။ သမ်ႉထႅင်ႈ တၢင်းႁၵ်ႉမႅတ်ႉတႃႇၼႆႉဝႃႈ ႁဝ်းၶႃႈသိုဝ်ႉဢဝ်ဢမ်ႇလႆႈၶႃႈၼေႃႈ၊ ႁဝ်းၶႃႈၼေႃႈ သိုဝ်ႉဢဝ်ဢမ်ႇလႆႈ၊ ႁဵတ်းႁိုဝ်တေလႆႈၶႃႈလႃႇ တၢင်းႁၵ်ႉမႅတ်ႉတႃႇ တေႁဵတ်းႁိုဝ်မီးမႃး။ ၼင်ႇႁိုဝ်ႁဝ်းၶႃႈတေမီးတၢင်းႁၵ်ႉမႅတ်ႉတႃႇၼၼ်ႉ တေလႆႈႁဵတ်းႁိုဝ်၊ ၼႆႉပဵၼ်မၢၵ်ႇဝိၺိၺ်ႇပၵတိၼေႃႈ၊ ပဵၼ်မၢၵ်ႇဝိၺိၺ်ႇၶႃႈ။ ႁဝ်းၶႃႈႁူႉၵူႈၵေႃႉ ဝိၺိၺ်ႇပၵတိၼႆႉ မီးမၢၵ်ႇၶႃႈၼေႃႈ။ ၶဝ်ၸိူဝ်းယုမ်ႇမၢတ်ႈၸဝ်ႈယေႇသုလႄႈ ႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ တေလႆႈမၢၵ်ႇ မၢၵ်ႇဢၼ်ၸပ်းသႅင်ႇၵၼ်တင်း ၼႂ်းဝိၺိၺ်ႇၸဝ်ႈၼေႃႈ။ မၢၵ်ႇဝိၺိၺ်ႇၸဝ်ႈပႃးၼိုင်ႈၶႃႈ တၢင်းႁၵ်ႉမႅတ်ႉတႃႇၼႆႉၼေႃႈ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းလိၵ်ႈဝႃႈ တၵရႃႇတီႈမၢႆ 5 ၶေႃႈ 22 တေႃႇ 23 ႁဝ်းၶႃႈတေလႆႈႁၼ်။ ၼႂ်းဝၼ်းၼၼ်ႉသေၵေႃႈ မၢၵ်ႇဝိၺိၺ်ႇပၵတိသမ်ႉ ပဵၼ်တၢင်းဢၼ်ႁၵ်ႉပႅင်းၶႃႈဝႃႈ။ ၼႆႉ ဢေႃႈ မီးတၢင်းၼမ်ၶႃႈၼေႃႈ။ တၢင်းသိူဝ်းပျေႃႇ တၢင်းၼိမ် တၢင်းဢၼ်ၸႂ်ယႂ်ႇၸႂ်ယၢဝ်း တၢင်းဢၼ်ႁဵတ်းၵျေးၸူး တၢင်းဢၼ်မျၢတ်ႈလီ တၢင်းဢၼ်ယုမ်ႇမၢတ်ႈ တၢင်းဢၼ်ၼိမ်သိမ်ႇ ဢူၼ်ႈဢွၼ်ႇၸႃးတႅမ်ႇ တၢင်းဢၼ်ၶျုၵ်ႉတိင်ႇၸႂ်တူဝ်ၸဝ်ႈၵဝ်ႇ ၸိူဝ်းၼၼ်ႉ ပဵၼ်မၢၵ်ႇဝိၺိၺ်ႇၸဝ်ႈ မၢၵ်ႇဝိၺိၺ်ႇပၵတိဢေႃႈ။ ပီႈၼွင်ႉၶဝ် လူဝ်ႇၸိူင်ႉၼၼ်။ ၵွပ်ႈပိူဝ်ႈၼႆ ပေႃးဝႃႈႁဝ်းၶႃႈလႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉဝႃႈၼႆၸိုင်၊ ပေႃးဝႃႈဝိၺိၺ်ႇမူတ်းၸၢင်ႇၸဝ်ႈ မီးၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈယဝ်ႉဝႃႈၼႆၸိုင်၊ ႁဝ်းၶႃႈတေလႆႈမီးမၢၵ်ႇဢၼ်ဝႃႈ တၢင်းဢၼ်ႁၵ်ႉပႅင်း ပီႈၼွင်ႉၶဝ်၊ ႁဝ်းၶႃႈတေလႆႈမၢၵ်ႇဢၼ်ဝႃႈ တၢင်းဢၼ်ႁၵ်ႉပႅင်းၶႃႈဝႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈႁဝ်းၶႃႈပဵၼ်ၵေႃႉယုမ်ႇမၢတ်ႈယဝ်ႉ လႆႈဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉဝႃႈၼႆၸိုင်၊ ႁဝ်းၶႃႈတေလႆႈမီးမၢၵ်ႇတၢင်းဢၼ်ႁၵ်ႉပႅင်းၶႃႈ ပီႈၼွင်ႉၶဝ်ဢိူၺ်း ၼေႃႈ။ သမ်ႉထႅင်ႈ တၢင်းႁၵ်ႉမႅတ်ႉတႃႇၼႆႉ ဢမ်ႇမီးတၢင်းဢၼ်ႁဵတ်းႁၢင်ႈၶႃႈဝႃႈ။ မိူဝ်ႈၸဵမ်ၵႆႈႁဝ်းၶႃႈလၢတ်ႈၵၼ် ဢမ်ႇမီးတၢင်းဢၼ်ႁဵတ်းႁၢင်ႈ၊ မၢင်ၵေႃႉႁဵတ်းႁၢင်ႈၶႃႈ၊ ႁဵတ်းႁၢင်ႈႁၵ်ႉၶႃႈၼေႃႈ။ ယၢမ်ႈငိၼ်းၶႃႈ ယၢမ်ႈႁၼ်ၶႃႈ၊ မီးတင်းၼမ်ၶႃႈ ႁဵတ်းႁၢင်ႈႁၵ်ႉ။ ၵွပ်ႈပိူဝ်ႈမၼ်းႁဵတ်းႁၢင်ႈႁၵ်ႉ ၵွပ်ႈသင် မၼ်းၶႂ်ႈၽႅတ်ႉၶႂ်ႈလႅၼ်ၵူၺ်းၼေႃႈ။ မၼ်းႁဵတ်းႁၢင်ႈႁၵ်ႉပိူၼ်ႈတၢင်ႇၵေႃႉ မၼ်းၶႂ်ႈလႆႈတီႈပိူၼ်ႈ၊ ဢမ်ႇၼၼ်ၵေႃႈ မၼ်းၶႂ်ႈၽႅတ်ႉၶႂ်ႈလႅၼ်ပိူၼ်ႈ၊ ႁဵတ်းႁၢင်ႈႁေလႄႈႁၵ်ႉပိူၼ်ႈ။ ႁဝ်းၶႃႈယၢမ်ႈႁၼ်ၶႃႈ ပီႈၼွင်ႉၶဝ် လူဝ်ႇဝႆႉသတိၼေႃႈ။ တၢင်းႁၵ်ႉမႅတ်ႉတႃႇ ၸမ်ၵၢင်ႉလွတ်ႈတင်းတၢင်းဢၼ်ထိမ်ႇဢၼ်မႅပ်ႇဢေႃႈဝႃႈ၊ ဢၼ်ထိမ်ႇဢၼ်မႅပ်ႇဢၼ်ဝႃႈၼၼ်ႉ ပဵၼ်တၢင်းဢၼ်ႁဵတ်းႁၢင်ႈၼေႃႈ။ တၢင်းဢၼ်ထိမ်ႇ တၢင်းဢၼ်ထိမ်ႇဢၼ်မႅပ်ႇ ၼၼ်ႉ ပဵၼ်တၢင်းဢၼ်ႁဵတ်းသင်ၼေႃႈ။ လီႁၢင်ႈတၢင်းဢၼ်ႁၢႆႉမိူၵ်ႈတႃႉ ၸပ်းၸွမ်းတၢင်းဢၼ်လီဢၼ်ငၢမ်းတႃႉ ၼႂ်းတၢင်းဢၼ်ပီႈၼွင်ႉၵၼ်ႁၵ်ႉၵၼ်ၼၼ်ႉ မၢတ်ႈပဵၼ်ၸိူဝ်ႉၼင်ႇၵေႃႉသေႇ ပၵတိသေလႄႈ ၵေႃႉၼိုင်ႈလႄႈၵေႃႉၼိုင်ႈ ၸူမ်းပႅင်းၵၼ်တႃႉ ယွင်ႈယေႃးပိူၼ်ႈတၢင်ႇၵေႃႉလိူဝ်သေ ယွင်ႈယေႃးတူဝ်ၸဝ်ႈၵၼ်ၼၼ်ႉတႃႉ။ ႁဝ်းၶႃႈလူဝ်ႇတွင်း ၼႂ်းၵျၢမ်းလိၵ်ႈၼႆႉ ၼႂ်းၵျၢမ်းၶႅၵ်ႇၼႆႉ မီးသင်။ တၢင်းႁၵ်ႉမႅတ်ႉတႃႇၼႆႉ တေလႆႈၵၢင်းလွတ်ႈတင်း တၢင်းဢၼ်ထိမ်ႇဢၼ်မျၢတ်ႈ တၢင်းဢၼ်ႁဵတ်းႁၢင်ႈ။ ႁဝ်းၶႃႈတေလႆႈႁၵ်ႉပိူၼ်ႈတၢင်ႇၵေႃႉ မိူၼ်ၸိူင်ႉၼင်ႇ ၵေႃႉသေႇပၵတိ ၵေႃႉသေႇပၵတိ ၼေႃႈ။ ၵေႃႉသေႇဢၼ်ႁဝ်းၶႃႈမိုတ်ႈ ဢၼ်ႁဝ်းၶႃႈၵိုဝ်း ဢၼ်ႁဝ်းၶႃႈႁၵ်ႉ ႁဝ်းၶႃႈလူဝ်ႇႁၵ်ႉပိူၼ်ႈ မိူၼ်ၸိူင်ႉၼင်ႇ ၵေႃႉသေႇပၵတိဝႃႈ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈဝႃႈ တေလႆႈၸူမ်းပႅင်းၵၼ်ၶႃႈဝႃႈ ပီႈၼွင်ႉၶဝ်။ ၵေႃႉၼိုင်ႈလႄႈၵေႃႉၼိုင်ႈ ၸူမ်းပႅင်းၵၼ်တႃႉ ပီႈၼွင်ႉၶဝ်။ ပေႃးဝႃႈႁဝ်းၶႃႈပဵၼ်တပႄးၸဝ်ႈယေႇသုယဝ်ႉ တပႄးၸဝ်ႈယဝ်ႉဝႃႈၼႆ ႁဝ်းၶႃႈဢမ်ႇႁၵ်ႉၵၼ် ႁဝ်းၶႃႈဢမ်ႇၸူမ်းပႅင်းၵၼ် ႁဝ်းၶႃႈဢမ်ႇမီးမႅတ်ႉတႃႇၼိူဝ်ၵၼ် ဝႃႈၼႆၸိုင် ႁဝ်းၶႃႈဢမ်ႇၸႂ်ႈတပႄးၸဝ်ႈယေႇသု။ ပေႃးဝႃႈႁဝ်းၶႃႈပဵၼ်တပႄးၸဝ်ႈယေႇသု မီးတၢင်းႁၵ်ႉမႅတ်ႉတႃႇယဝ်ႉ ဝႃႈၼႆၸိုင် ၼႆဢေႃႈ ႁဝ်းၶႃႈဢမ်ႇႁဵတ်းႁၢင်ႈ ဢမ်ႇႁဵတ်းႁၢင်ႈႁၵ်ႉပိူၼ်ႈ ႁၵ်ႉတႄႉတႄႉ ႁဝ်းၶႃႈႁၵ်ႉတႄႉတႄႉ ၼေႃႈ ႁၵ်ႉပိူၼ်ႈမိူၼ်ၸိူင်ႉၼင်ႇ ၵေႃႉသေႇပၵတိ ဢၼ်ၼႆႉ ႁဝ်းၶႃႈလူဝ်ႇမၢတ်ႈဝႆႉ တွင်းဝႆႉလီလီၶႃႈၼေႃႈ ပီႈၼွင်ႉၶဝ်။ သမ်ႉထႅင်ႈ တေလႆႈႁၵ်ႉၽြႃးပဵၼ်ၸဝ်ႈ တေလႆႈႁၵ်ႉၵူၼ်းၶႃႈဢေႃႈ။ ႁဝ်းၶႃႈတေလႆႈႁၵ်ႉၽြႃးပဵၼ်ၸဝ်ႈ တေလႆႈႁၵ်ႉၵူၼ်း။ ပေႃးဝႃႈႁဝ်းၶႃႈႁၵ်ႉၽြႃးပဵၼ်ၸဝ်ႈ သမ်ႉဢမ်ႇႁၵ်ႉၵူၼ်းၼႆၵေႃႈ ဢမ်ႇလႆႈ ၼေႃႈ။ တေလႆႈႁၵ်ႉၽြႃး ဢမ်ႇၵႃး တေလႆႈႁၵ်ႉၵူၼ်း ၼႆႉမီးဝႆႉၼႂ်းၵျၢမ်းၸဝ်ႈလုၵႃႇ မၢႆ 10 ၶေႃႈ 27 ၶႃႈ ပီႈၼွင်ႉၶဝ်။ ၵေႃႉၼၼ်ႉၵေႃႈ ၶိုၼ်းလၢတ်ႈလႄႈဝႃႈၼေႃႈ ၽြႃးပဵၼ်ၸဝ်ႈ မႂ်းထႃႇဝရႃႉၽြႃးၸိုင် မႂ်းတၵ်းလႆႈပႃးတင်းၸႂ်သဵင်ႈသဵင်ႈ ပႃးတင်းႁူဝ်ၸႂ်သဵင်ႈသဵင်ႈ ပႃးတင်းၵႃႈဢၼ်ၵတ်ႉဢၼ်ၶၼ်သဵင်ႈသဵင်ႈ တင်းၺၢၼ်ႇၵႃႈဢၼ်မီးတင်းသဵင်ႈတင်းလူင်သေလႄႈ ႁၵ်ႉဢေႃႈ။ ၵေႃႉဢၼ်ၸၢပ်ႈသႅင်ႇၵၼ်တင်းတူဝ်ၸဝ်ႈၵဝ်ႇၼၼ်ႉၵေႃႈ မႂ်းတၵ်းလႆႈႁၵ်ႉ မိူၼ်ၸိူင်ႉၼင်ႇႁၵ်ႉတူဝ်ၸဝ်ႈၵဝ်ႇၼၼ်ႉဢေႃႈ ဝႃႈၼႆ မီးမႃးၼင်ႇၼႆၶႃႈဢေႃႈ ဝႃႈၼင်ႇၼႆဢေႃႈ ပီႈၼွင်ႉၶဝ်။ တူၺ်းၶႃႈလူး ႁဝ်းၶႃႈတေလႆႈႁၵ်ႉၽြႃးပဵၼ်ၸဝ်ႈဝႃႈ ၼေႃႈ တၵ်းလႆႈပႃးတင်းၸႂ်သဵင်ႈသဵင်ႈ ပႃးႁူဝ်ၸႂ်သဵင်ႈသဵင်ႈ ႁၵ်ႉၽြႃးပဵၼ်ၸဝ်ႈဢမ်ႇၵႃး ၼေႃႈ ႁဝ်းၶႃႈတေလႆႈႁၵ်ႉ ၵေႃႉဢၼ်ၸၢပ်ႈသႅင်ႇၵၼ်တင်းတူဝ်ၸဝ်ႈၵဝ်ႇ ၼႆၵေႃႈ ႁဝ်းၶႃႈတွင်းလီလီ ႁၵ်ႉၽြႃးပဵၼ်ၸဝ်ႈဢမ်ႇၵႃး တေလႆႈႁၵ်ႉၵူၼ်းၶႃႈ။ တီႈမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈပီႈၼွင်ႉၵၼ်ဢမ်ႇႁၵ်ႉၵၼ် ၵူၼ်းႁိူၼ်းၼင်ႇၵၼ်ဢမ်ႇႁၵ်ႉၵၼ် ၵူၼ်းၸိူဝ်းၸဝ်ႈၼင်ႇၵၼ်ဢမ်ႇႁၵ်ႉၵၼ် ပေႃးႁဝ်းၶႃႈၼင်ႇၵၼ် ၵၼ်ယင်းဢမ်ႇႁၵ်ႉၵၼ်ၼႆ ႁဝ်းၶႃႈတေဝႃႈ ႁဝ်းၶႃႈႁၵ်ႉၽြႃးပဵၼ်ၸဝ်ႈလႄႈ ၸွင်ႇတေမႅၼ်ႈ ၸွင်ႇတေယုမ်ႇၶႃႈ။ ဢၼ်ႁဝ်းၶႃႈႁၼ်ယူႇ သိုဝ်ႈၼႃႈတႂ်ႈတႃႁဝ်းၶႃႈ ႁဝ်းၶႃႈႁၼ်ယူႇ ပီႈႁဝ်းၼွင်ႉႁဝ်း ၵူၼ်းႁိူၼ်းၵူၼ်းယေးႁဝ်း ၵူၼ်းၸိူဝ်းၸဝ်ႈႁဝ်းၶႃႈ ႁဝ်းၶႃႈႁၼ်ယူႇ သိုဝ်ႈၼႃႈတႂ်ႈတႃ ႁဝ်းၶႃႈယင်းဢမ်ႇႁၵ်ႉ ႁဝ်းၶႃႈယင်းဢမ်ႇႁၵ်ႉ ႁဝ်းၶႃႈသမ်ႉတေဝႃႈ ႁၵ်ႉၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈဢမ်ႇႁၼ်ၼႃႇ ဢၼ်ႁဝ်းၶႃႈဢမ်ႇတွၼ်ႈႁၼ်ၽြႃးပဵၼ်ၸဝ်ႈ ႁဝ်းၶႃႈသမ်ႉဝႃႈ ႁဝ်းၶႃႈႁၵ်ႉၽြႃးပဵၼ်ၸဝ်ႈ ၸွင်ႇတေၸႂ်ႈၶႃႈလႄႈ။ ဢၼ်ၼႆႉၶႃႈ လူဝ်ႇထၢမ်ဝႃႈ ၵူၼ်းၼင်ႇၵၼ်ယင်းဢမ်ႇႁၵ်ႉၵၼ် သမ်ႉတေႁၵ်ႉၽြႃးပဵၼ်ၸဝ်ႈ မၼ်းဢမ်ႇၸႂ်ႈၶႃႈ။ တၢင်းႁၵ်ႉမႅတ်ႉတႃႇႁဝ်းၶႃႈၼႆႉ ႁၵ်ႉၵူၼ်းဢမ်ႇၵႃး ပေႃးတၢင်းႁၵ်ႉမႅတ်ႉတႃႇႁဝ်းၶႃႈ မီးၵႃႈၼိူဝ်ၵၼ်ယဝ်ႉဝႃႈၼႆ တၢင်းႁၵ်ႉမႅတ်ႉတႃႇႁဝ်းၶႃႈၼၼ်ႉၵေႃႈ မီးၵႃႈၼိူဝ်ၽြႃးပဵၼ်ၸဝ်ႈလႆႈၶႃႈ လႆႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇဝႆႉသတိၶႃႈ။ ဢၼ်ၼႆႉ ပဵၼ်တၢင်းဢၼ်သင်ႇသွၼ်ႁဝ်းၶႃႈ တႄႉတႄႉၶႃႈၼေႃႈ။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 22 ၶေႃႈ 37 တေႃႇ 39 ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသု မၼ်းၸဝ်ႈလၢတ်ႈၸိူင်ႉႁိုဝ်။ ၽြႃးပဵၼ်ၸဝ်ႈ မႂ်းထႃႇဝရႃႉၽြႃးၸိုင် မႂ်းတၵ်းလႆႈပႃးတင်းၸႂ်သဵင်ႈသဵင်ႈ ႁူဝ်ၸႂ်သဵင်ႈသဵင်ႈ ၺၢၼ်ႇၵႃႈမီးတင်းသဵင်ႈတင်းလူင်သေလႄႈ ႁၵ်ႉဢေႃႈ။ ဢၼ်ဝႃႈၼၼ်ႉ ပဵၼ်ပထမပိင်ႇၺၢပ်ႈဢေႃႈ။ ပိင်ႇၺၢပ်ႈဢၼ်ယႂ်ႇသေပိူၼ်ႈၵေႃႈပဵၼ်ဢေႃႈ။ လိူဝ်သေၼၼ်ႉ တုတိယပိင်ႇၺၢပ်ႈဢၼ်ဝႃႈ ၵေႃႉဢၼ်ၸၢပ်ႈသႅင်ႇၵၼ်တင်းတူဝ်ၸဝ်ႈၵဝ်ႇၼၼ်ႉ မႂ်းတၵ်းလႆႈႁၵ်ႉ မိူၼ်ၸိူင်ႉၼင်ႇႁၵ်ႉတူဝ်ၸဝ်ႈၵဝ်ႇၼၼ်ႉဢေႃႈ ဢၼ်ဝႃႈၼၼ်ႉဢေႃႈ ၼႃႇ။ ၸဝ်ႈယေႇသုၵေႃႈၶိုၼ်းလၢတ်ႈဢေႃႈ၊ ၸဝ်ႈယေႇသုၶိုၼ်းလၢတ်ႈဢေႃႈ ၼေႃႈ။ ၽြႃးပဵၼ်ၸဝ်ႈ မႂ်းထႃႇဝရႃႉၽြႃး မႂ်းတၵ်းလႆႈပႃးတင်းၸႂ်သဵင်ႈသဵင်ႈ ႁူဝ်ၸႂ်သဵင်ႈသဵင်ႈ ၺၢၼ်ႇၵႃႈမီးတင်းသဵင်ႈတင်းလူင်လႄႈႁၵ်ႉ။ သမ်ႉထႅင်ႈ ၵေႃႉဢၼ်ၸၢပ်ႈသႅင်ႇၵၼ်တင်းတူဝ်ၸဝ်ႈၵဝ်ႇၼၼ်ႉ မႂ်းတၵ်းလႆႈႁၵ်ႉ မိူၼ်ၸိူင်ႉၼင်ႇႁၵ်ႉတူဝ်ၸဝ်ႈၵဝ်ႇၶႃႈဢႃႈ။ ၵေႃႉဢၼ်ၸင်းတူဝ်ၸဝ်ႈၵဝ်ႇ ဢမ်ႇမီးသေၵေႃႉၶႃႈၼေႃႈ။ ၵေႃႉဢၼ်ၸင်းတူဝ်ၸဝ်ႈၵဝ်ႇ ဢမ်ႇမီးသေၵေႃႉ။ ႁဝ်းၶႃႈႁၵ်ႉတူဝ်ႁဝ်းၶႃႈတႄႉတႄႉ။ ၸဝ်ႈယေႇသုဝႃႈ မႂ်းတၵ်းလႆႈႁၵ်ႉ ၼေႃႈ ၵေႃႉဢၼ်ၸၢပ်ႈသႅင်ႇၵၼ်တင်းမႂ်းၼၼ်ႉ မိူၼ်ၸိူင်ႉၼင်ႇမႂ်းႁၵ်ႉတူဝ်ၸဝ်ႈၵဝ်ႇၼၼ်ႉဢေႃႈ။ ၼႆၵေႃႈ ႁဝ်းၶႃႈလူဝ်ႇတွင်းလီလီၶႃႈ ပီႈၼွင်ႉၶဝ်။ တၢင်းႁၵ်ႉမႅတ်ႉတႃႇဢၼ်ၸႅတ်ႈၶႃႈ ၼေႃႈ။ ႁဝ်းၶႃႈၵေႃႉၼိုင်ႈၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈႁၵ်ႉၵၼ်။ ပေႃးႁဝ်းၶႃႈၸင်းၵၼ်ဝႃႈၼႆ တၢင်းႁၵ်ႉမႅတ်ႉတႃႇဢမ်ႇမီးၼႃႇႁဝ်းၶႃႈ။ မႂ်းၶႂ်ႈဝႃႈၸိူင်ႉႁိုဝ်ဝႃႈ ၶႂ်ႈႁေႃးတြႃးတၢင်းႁၵ်ႉမႅတ်ႉတႃႇၸိူင်ႉႁိုဝ်ၵေႃႈလီ ၼေႃႈ။ ပေႃးဝႃႈႁဝ်းၶႃႈယင်းဢမ်ႇႁၵ်ႉၵၼ်ဝႃႈၼႆၸိုင် တႄႉပဵၼ်တၢင်းဢၼ်ႁဝ်းၶႃႈ ဢမ်ႇႁၵ်ႉၽြႃးပဵၼ်ၸဝ်ႈ။ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 13 ၶေႃႈ 34 တေႃႇ 35 မီးၸိူင်ႉႁိုဝ်။ ၵဝ်ပၼ်ပိင်းၺၢပ်ႈဢၼ်မႂ်ႇတီႈသုတ်းလႄႈဝႃႈ သူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉ။ ၸိူဝ်ႉၼင်ႇဢၼ်ၵဝ်ႁၵ်ႉသူၼၼ်ႉ သူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉ။ ႁႃတူၺ်းၶႃႈလူး ၼေႃႈ။ ၸဝ်ႈယေႇသုဝႃႈၼေႃႈ သူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉ။ ၸိူဝ်ႉၼင်ႇဢၼ်ၵဝ်ႁၵ်ႉသူၼၼ်ႉ သူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉ။ လၢတ်ႈပဵၼ်သွင်ပွၵ်ႈၶႃႈၼေႃႈ။ ပေႃးသူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်ၸိုင်ဝႃႈ ၵူၼ်းတင်းသဵင်ႈတင်းလူင် တၵ်းထွၵ်ႈလူၺ်ႈတၢင်းႁၵ်ႉသူၼၼ်ႉသေလႄႈ ႁူႉလွင်ႈဢၼ်ဝႃႈ သူပဵၼ်တပႄးၵဝ်ဢေႃႈ။ တူၺ်းလူး ႁူႉလွင်ႈဢၼ်ဝႃႈ သူပဵၼ်တပႄးၵဝ်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ ပီႈၼွင်ႉၶဝ်။ ပိူၼ်ႈႁၼ်ႁဝ်းၶႃႈ ၶရိတ်ႉယၢၼ်ႇၶဝ် ၼေႃႈ တပႄးၸဝ်ႈယေႇသုၶဝ် ၽိတ်းၵၼ် ၽိတ်းၵၼ် မေႃးၵၼ် ၶွႆးၵိူင်းၵၼ် ၸွႆးတြႃးတေႃႇၵၼ်။ ပေႃးပိူၼ်ႈႁၼ်ၸိူင်ႉၼႆ ပိူၼ်ႈတေဝႃႈၸိူင်ႉႁိုဝ်ၶႃႈလႃႇ။ ၶရိတ်ႉယၢၼ်ႇၼင်ႇၵၼ် တပႄးၸဝ်ႈၼင်ႇၵၼ် ၼေႃႈ ၽိတ်းၵၼ် မေႃးၵၼ် ပေႃႉၵၼ် ႁႅမ်ၵၼ် ထုၵ်ႇၵၼ် ၶွႆးၵိူင်းၵၼ် ၽၢတ်ႇၵၼ် ၽႄၵၼ် ၸွႆးတြႃးတေႃႇၵၼ် ႁဝ်းဢမ်ႇမီးတၢင်းႁၵ်ႉမႅတ်ႉတႃႇ။ ပေႃးႁဵတ်းၼႆၸိုင် ႁဝ်းၶႃႈတေဝႃႈလႆႈႁႃႉ ႁဝ်းပဵၼ်တပႄးၸဝ်ႈယေႇသု။ တပႄးၸဝ်ႈယေႇသုဝႃႈ သူၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈႁၵ်ႉၵၼ် ႁႂ်ႈပိူၼ်ႈႁၼ်တၢင်းႁၵ်ႉမႅတ်ႉတႃႇႁဝ်းၶႃႈသေလႄႈ ပိူၼ်ႈတေထွၵ်ႈလူၺ်ႈတၢင်းႁၵ်ႉမႅတ်ႉတႃႇႁဝ်းၶႃႈၼၼ်ႉလႄႈ တေႁူႉလွင်ႈ ဢူဝ်ႈ ၶဝ်ပဵၼ်တပႄးၸဝ်ႈယေႇသုၼႆႉ၊ ၶဝ်ပဵၼ်ၵူၼ်းၸဝ်ႈယေႇသုၼႆႉ၊ ၶဝ်ပဵၼ်ၶရိတ်ႉယၢၼ်ႇၼႆႉ၊ ၶဝ်မီးတၢင်းႁၵ်ႉမႅတ်ႉတႃႇလူး၊ ၶဝ်ၼင်ႇၵၼ်ႁၵ်ႉၵၼ်ဢေႃႈ၊ ဢမ်ႇၵႃး ၶဝ်မေႃႁၵ်ႉပိူၼ်ႈဢေႃႈ။ ဢၼ်ၼႆႉပဵၼ်သၢၵ်ႈသေႇ ၼေႃႈ။ ထွၵ်ႈလူၺ်ႈတၢင်းႁၵ်ႉၶဝ်ၼၼ်ႉလႄႈ ပိူၼ်ႈတေႁူႉ ႁဝ်းပဵၼ်တပႄးၸဝ်ႈယေႇသု။ ပီႈၼွင်ႉၶဝ် တေႃႇမိူဝ်ႈလဵဝ်ၼႆႉ တူၺ်းလႆႈ ၼႂ်းလူင်ႈပၵ်းၵမ်ႇၽႃႇ ၼေႃႈ ဢၼ်ဝႃႈ charity organization ၸိူဝ်းဢၼ်ၸွႆႈပိူၼ်ႈ ထႅမ်ပိူၼ်ႈတုၵ်ႉၶ ယၢပ်ႇၸႂ်ၶၢၼ်ၸႂ် ၵူၼ်းပၢႆႈၽေး ၼေႃႈ ၵူၼ်းတုၵ်ႉၶ ၸိူဝ်းၼၼ်ႉၼႃႇ ၵႂႃႇၸွႆႈ ၵႂႃႇထႅမ်ပိူၼ်ႈ ၵႂႃႇႁဵတ်းတၢင်းလူႇတၢင်းတၢၼ်း ၸိူဝ်းၼႆႉ ၵႂႃႇၸွႆႈၼမ်ၼမ် ပဵၼ်ၸုမ်းၶရိတ်ႉယၢၼ်ႇၶဝ်တင်းၼမ်။ ပဵၼ်ၸုမ်းၶရိတ်ႉယၢၼ်ႇ ၼႂ်းလူင်ႈၽၵ်းၵမ်ႇၽႃႇၼႆႉ တင်းၼမ်ဢႃႈ။ ဢၼ်ႁဵတ်းၵၢၼ် ဢၼ်ၸွႆႈပိူၼ်ႈထႅမ်ပိူၼ်ႈၼေႃႈ ဢီးလူၸွႆႈထႅမ်ပိူၼ်ႈၼႆႉ ၼႄတၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈ ၵႃႈတီႈၵူၼ်းတၢင်ႇၸိူဝ်ႉတၢင်ႇမဵဝ်း ၵႃႈတီႈပိူၼ်ႈတၢင်ႇၵေႃႉ။ ၵမ်းၼႆႉ ပိူၼ်ႈႁၼ်ၼေႃႈ၊ ပေႃးပိူၼ်ႈႁၼ်တၢင်းႁၵ်ႉမႅတ်ႉတႃႇၶဝ် ဢူဝ်ႈ ၶဝ်ၸိူဝ်းၼႆႉ ႁဵတ်းသင်ႁိုဝ် ၶဝ်ႁၵ်ႉႁဝ်းထၢၼ်ႇၼႆႉ၊ ဢမ်ႇၸႂ်ႈပီႈၸႂ်ႈၼွင်ႉႁဝ်း၊ ဢမ်ႇၸႂ်ႈၸၢဝ်းၶိူဝ်းႁဝ်း၊ ဢမ်ႇၸႂ်ႈၵူၼ်းႁဝ်း၊ ဢမ်ႇၸႂ်ႈၵူၼ်းမိူင်းႁဝ်း၊ ၶဝ်ဢမ်ႇႁူႉၸၵ်းႁဝ်း၊ ၶဝ်မႃးၸွႆႈမႃးထႅမ်ႁဝ်းၸိူင်ႉၼႆ ႁဵတ်းသင်လႃႇ။ ၵွပ်ႈပိူဝ်ႈၶဝ်ႁၵ်ႉႁဝ်းဢေႃႈ၊ ၵွပ်ႈပိူဝ်ႈၶဝ်ဢီးလူႁဝ်းဢေႃႈ၊ ၶဝ်ၸင်ႇမႃးၸွႆႈ။ ႁဵတ်းသင်လႃႇ ၶဝ်သမ်ႉဢီးလူမႃးၸွႆႈႁဝ်း။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းယုမ်ႇမၢတ်ႈ တပႄးၸဝ်ႈယေႇသု၊ ၶဝ်မီးတၢင်းႁၵ်ႉမႅတ်ႉတႃႇ။ ဢၼ်ၼႆႉဢေႃႈ ပိူၼ်ႈတေႁၼ်တၢင်းႁၵ်ႉမႅတ်ႉတႃႇၵၼ်ၼႃႇ ႁဝ်းလႄႈ ပိူၼ်ႈတေဝႃႈ ပိူၼ်ႈတေယုၵ်ႉယွင်ႈယွင်ႈယေႃး ၸိုဝ်ႈသဵင်ၼႃႇမၸဝ်ႈယေႇသုၶႃႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသုၸင်ႇဝႃႈ ထွၵ်ႈလူၺ်ႈတၢင်းႁၵ်ႉမႅတ်ႉတႃႇသူၼႆႉ ၶဝ်တေႁူႉလွင်ႈဢၼ်ဝႃႈ သူပဵၼ်တပႄးၵဝ်။ ႁဝ်းႁၵ်ႉလူဝ်ႇႁႂ်ႈပဵၼ်သၢၵ်ႈသေႇၶႃႈၼႃႇ၊ သၢၵ်ႈသေႇ ႁႂ်ႈလႆႈပဵၼ်သၢၵ်ႈသေႇၸဝ်ႈယေႇသု၊ ဢဝ်တင်းတၢင်းႁၵ်ႉမႅတ်ႉတႃႇႁဝ်းၶႃႈသေလႄႈ ႁႂ်ႈလႆႈပဵၼ်သၢၵ်ႈသေႇၸဝ်ႈယေႇသုၶႃႈ ပီႈၼွင်ႉၶဝ်။ ဢေႃႈၶႃႈ ၵမ်းသမ်ႉထႅင်ႈ ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆဝႃႈ ဢၼ်ၼႆႉ ဝႃႈၶႂ်ႈဝႃႈသင်၊ ၵေႃႉဢၼ်ဢမ်ႇမီးတၢင်းႁၵ်ႉမႅတ်ႉတႃႇလႄႈ ၵေႃႉဢၼ်ၸင်းပိူၼ်ႈၼၼ်ႉ ပဵၼ်ၵေႃႉဢၼ်ဢဝ်ၵူၼ်းတၢႆၶဝ်ဢႃႈ။ လီၵူဝ်တႄႉၶႃႈၼေႃႈ၊ လီၵူဝ်တႄႉၶႃႈၼေႃႈ။ ၵျၢမ်းလိၵ်ႈၶႃႈ၊ ၵျၢမ်းလိၵ်ႈလၢတ်ႈၶႃႈ၊ လၢတ်ႈဝႆႉၸိူင်ႉႁိုဝ်ၼေႃႈ။ လိၵ်ႈႁေႃးမႃႇတႃႉ ယူဝ်းႁၢၼ်ႇ ၽိုၼ်ပထမ မၢႆ 3 ၶေႃႈ 14 တေႃႇ 15 လၢတ်ႈဝႆႉၸိူင်ႉႁိုဝ်ၶႃႈ။ ႁဝ်းႁူႉလွင်ႈဢၼ် ႁဝ်းလုၵ်ႉသေၵႃႈတီႈတၢင်းတၢႆလႄႈ ၶၢမ်ႈၵႂႃႇၸူးၵႃႈတီႈတၢင်းဢသၢၵ်ႈလိပ်း ၵွပ်ႈပိူဝ်ႈႁဝ်းႁၵ်ႉပီႈၼွင်ႉႁဝ်းၼၼ်ႉဢေႃႈ ၼေႃႈ။ ၵေႃႉဢၼ်ဢမ်ႇႁၵ်ႉပီႈႁၵ်ႉၼွင်ႉတူဝ်ၸဝ်ႈၵဝ်ႇၼၼ်ႉ တႄႇယူႇၼႂ်းတၢင်းတၢႆဢေႃႈ။ ၵေႃႉဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆဢေႃႈ။ ၶႃႈတေၽတ်းဢၢၼ်ႇထႅင်ႈပွၵ်ႈၶႃႈၼေႃႈ။ ထွမ်ႇလီလီၶႃႈ။ ၼႆႉပဵၼ်ၼုၵ်ႈၵပၢတ်ႈၸဝ်ႈၶႃႈ၊ ၵျၢမ်းလိၵ်ႈၶႃႈ။ ဝႃႈၸိူင်ႉႁိုဝ်၊ ၵေႃႉဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆဢေႃႈ ၶဝ်ဝႃႈ။ တူၺ်းလူး။ ပေႃးႁဝ်းၶႃႈၸင်းပီႈၸင်းၼွင်ႉ ပီႈၼွင်ႉၼႂ်းႁိူၼ်းဢမ်ႇၵႃးၶႃႈ၊ ၼႂ်းၸိူဝ်းၸဝ်ႈႁဝ်းၶႃႈ ၸိူဝ်းၼႆႉ ဢၼ်ၵူၼ်းယုမ်ႇမၢတ်ႈၼင်ႇၵၼ်ၵၼ်ၼႆႉ ပဵၼ်ပီႈပဵၼ်ၼွင်ႉၵၼ်ၶႃႈ။ ႁဝ်းၶႃႈပဵၼ်ပီႈပဵၼ်ၼွင်ႉၵၼ်တင်းမူတ်းၶႃႈ ၼေႃႈ။ ႁဝ်းၶႃႈၸင်းၵၼ်ဝႃႈလႆႈၸိုင် ပေႃးဝႃႈႁဝ်းၶႃႈၸင်းၵၼ်ဝႃႈလႆႈ ပဵၼ်ႁဝ်းၶႃႈဢဝ်ၵၼ်တၢႆဢေႃႈ ၼေႃႈ။ ၵေႃႉဢၼ်ၸင်းပီႈၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆ ၼေႃႈ။ သူႁူႉလွင်ႈဢၼ်ဝႃႈ ဢသၢၵ်ႈထႃႇဝရႃႉ ဢမ်ႇတႄႇဢမ်ႇမီးၼႂ်းၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆၼၼ်ႉၼႃႇ။ ဢသၢၵ်ႈထႃႇဝရ ဢမ်ႇမီးဝႃႈ မၼ်းဢမ်ႇလႆႈဢသၢၵ်ႈထႃႇဝရ မၼ်းဢမ်ႇလႆႈတၢင်းၵႄႇၸွတ်ႇ။ မၼ်းၶႂ်ႈဝႃႈ ၵေႃႉဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼၼ်ႉ မိူၼ်ၸိူင်ႉၼင်ႇ ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆလႄႈ ပဵၼ်ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆလႄႈ မၼ်းတေဢမ်ႇလႆႈဢသၢၵ်ႈထႃႇဝရၶႃႈဝႃႈ ပီႈၼွင်ႉၶႃႈ။ ၼႆႉပဵၼ်တၢင်းဢၼ်ပၼ်သတိႁဝ်းၶႃႈ ယႂ်ႇယႂ်ႇလူင်လူင်ၶႃႈ ပီႈၼွင်ႉၶႃႈ ၼေႃႈ။ မၢတ်ႈတွင်းဝႆႉလီလီၶႃႈ။ လိၵ်ႈဢေႃးဝႃႇတ ၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 3 ၶေႃႈ 14 တေႃႇ 18 တွင်းလီလီၶႃႈ။ ၵေႃႉဢၼ်ၸင်းပီႈၸင်းၼွင်ႉတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆဢေႃႈ ၶဝ်ဝႃႈၼေႃႈ ပီႈၼွင်ႉၶဝ်။ ဢပျၢတ်ႈၼႆႉ ၼၵ်းၼႃၶႃႈ တေဢမ်ႇလႆႈဢသၢၵ်ႈထႃႇဝရၶႃႈဝႃႈ ယင်းပၼ်သတိဝႆႉၶႃႈၼေႃႈ။ သမ်ႉထႅင်ႈၶႃႈ ပေႃးဢမ်ႇပႃးတၢင်းႁၵ်ႉမႅတ်ႉတႃႇ ဢမ်ႇမီးဢၵျူဝ်းၵႃႈသင်ဝႃႈ ႁဵတ်းသင်ၵေႃႈလီယဝ်ႉဝႃႈ ၼေႃႈ ႁဵတ်းသင်ၵေႃႈလီယဝ်ႉဝႃႈ ပေႃးဢမ်ႇပႃးတၢင်းႁၵ်ႉမႅတ်ႉတႃႇလႄႈ ႁဵတ်းမႃးလႆႈၸိုင် ဢမ်ႇမီးဢၵျူဝ်းသင်ၶႃႈဝႃႈ။ ႁဝ်းၶႃႈလူဝ်ႇဝႆႉသတိလႄႈ တွင်းလီလီၶႃႈၼႃႈ။ မီးဝႆႉၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 13 ၶေႃႈ 1 တေႃႇ 3 ၶႃႈ ပီႈၼွင်ႉၶဝ် ဝႃႈပဵၼ်ၸိူင်ႉႁိုဝ်။ ပဵၵ်ႉသမ်ႉ ၵဝ်ၸၢင်ႈလၢတ်ႈၵႂၢမ်းၽႃႇသႃႇၵူၼ်း ဢိၵ်ႇတင်း ၵႂၢမ်းၽႃႇသႃႇတမၢၼ်ႇၵၢင်ႁၢဝ်သေၵေႃႈ ပေႃးၵဝ်ယင်းဢမ်ႇမီးတၢင်းႁၵ်ႉမႅတ်ႉတႃႇၸိုင် ပဵၼ်ၸိူင်ႉၼင်ႇၵွင်ႈဢၼ်မေႃးလၼ်ႇ ဢိၵ်ႇတင်းၸိူင်ႉၼင်ႇသႅင်ႇဢၼ်ၸၢင်ႈပၼ်သဵင်ႁေၼၼ်ႉၵူၺ်းဢေႃႈ။ ပဵၵ်ႉသမ်ႉ ၵဝ်လႆႈၺၢၼ်ႇပရေႃးၽႅတ်ႈလႄႈ မေႃၸၢင်ႈ တၢင်းဢၼ်လိုၵ်ႉဢၼ်လမ်ႇ ၵႃႈမီးတင်းသဵင်ႈတင်းလူင် ဢိၵ်ႇတင်း ဢတၢတ်ႈပိင်ႇၺႃႇၵူၼ်း ၵူႈၸိူဝ်ႉၵူႈပိူင်။ ပဵၵ်ႉသမ်ႉ ၵဝ်မီးတၢင်းယုမ်ႇမၢတ်ႈ ၵူႈၸိူဝ်ႉၵူႈပိူင် ဢၼ်ၶၢႆႉလွႆတင်းလၢႆလႆႈသေၵေႃႈ ပေႃးၵဝ်ယင်းဢမ်ႇမီးတၢင်းႁၵ်ႉမႅတ်ႉတႃႇၸိုင် ပဵၼ်လၢႆလၢႆ ဢမ်ႇပွင်ႇလွင်ႈၵႃႈသင်ဢေႃႈ။ ပဵၵ်ႉသမ်ႉ ၵဝ်ဢဝ်ဢုၵ်ႉၸႃႇၵဝ် တင်းသဵင်ႈတင်းမူတ်း ၽေးၸွၼ်းယိုၼ်ႈမႅင်ႇပၼ်ၶဝ် ၸိူဝ်းဢၼ်ယၢၵ်ႈဢၼ်ၽၢၼ် ဢမ်ႇၵႃး ဢၢပ်ႈပၼ်တူဝ်ၶိင်းၵဝ် ႁႂ်ႈလႆႈတုတ်ႇၽႆးပႅတ်ႈသေၵေႃႈ ပေႃးယင်းဢမ်ႇပႃးတၢင်းႁၵ်ႉမႅတ်ႉတႃႇၸိုင် ၵဝ်တၵ်းဢမ်ႇလႆႈဢၵျူဝ်းၵႃႈသင် ၶဝ်ဝႃႈ ပီႈၼွင်ႉၶဝ်ဝႃႈ။ ဢၼ်ႁဝ်းၶႃႈႁဵတ်းၸိူဝ်းၼၼ်ႉၼႃႇ ဢၼ်ႁဝ်းၶႃႈလူႇၸိူဝ်းၼၼ်ႉၼႃႇ ပေႃးဢမ်ႇပႃးတၢင်းႁၵ်ႉမႅတ်ႉတႃႇလႄႈႁဵတ်း ပေႃးဢမ်ႇပႃးတၢင်းႁၵ်ႉမႅတ်ႉတႃႇလႄႈလူႇ ဝႃႈၼႆၸိုင် ဢမ်ႇလႆႈဢၵျူဝ်းၵႃႈသင် ၶဝ်ဝႃႈ ပီႈၼွင်ႉၶဝ်။ ႁဝ်းၶႃႈလူႇ ႁဝ်းၶႃႈလူႇငိုၼ်းလူႇၶႃႈလႄႈ ႁဝ်းၶႃႈဝႃႈ ႁဝ်းၶႃႈပၼ်ငိုၼ်းလူႇၼႆၶႃႈလႄႈ ငိုၼ်းလူႇ ဢၼ်ႁဝ်းၶႃႈသႂ်ႇ ဢၼ်ႁဝ်းၶႃႈပၼ် ဢၼ်ႁဝ်းၶႃႈလူႇၼၼ်ႉ ပေႃးဢမ်ႇပႃးတၢင်းႁၵ်ႉမႅတ်ႉတႃႇလႄႈလူႇ ဝႃႈၼႆၸိုင် ဢမ်ႇလႆႈဢၵျူဝ်းသင်။ ဢမ်ႇလိူဝ်လႆႈလႄႈလူႇၵေႃႈ ဢမ်ႇလႆႈဢၵျူဝ်းသင်။ ၶႂ်ႈလႆႈၼႃႈ ၶႂ်ႈလႆႈတႃလႄႈလူႇၵေႃႈ ဢမ်ႇလႆႈဢၵျူဝ်းသင်။ ဢမ်ႇလူႇဢမ်ႇလႆႈလႄႈ ပိူၼ်ႈတဵၵ်းၶေႃးငႅၼ်းၶေႃးလႄႈ လႆႈလူႇၵေႃႈ ဢမ်ႇမီးဢၵျူဝ်းသင်။ လူႇၵႃႈႁိုဝ်ၵေႃႈ ပဵၼ်သင် ဢမ်ႇပဵၼ်သင်ၶႃႈ။ လူႇဢီႈသင်ၵေႃႈလီၶႃႈၼေႃႈ။ ပေႃးပႃးတၢင်းႁၵ်ႉမႅတ်ႉတႃႇၸိုင် လႆႈဢၵျူဝ်းမင်ႇၵလႃႇတၢင်းလီၶႃႈ ပီႈၼွင်ႉၶဝ်။ ၵျၢမ်းလိၵ်ႈလၢတ်ႈဝႆႉဝႃႈ ပဵၵ်ႉသမ်ႉ ၵဝ်မေႃလၢတ်ႈၵႂၢမ်းၽႃႇသႃႇတမၢၼ်ႇၵၢင်ႁၢဝ်။ ၵႂၢမ်းၽႃႇသႃႇတမၢၼ်ႇၵၢင်ႁၢဝ် ပဵၼ်ၸိူင်ႉႁိုဝ်ဝႃႈ ႁဝ်းၶႃႈဢမ်ႇတွၼ်ႈယိၼ်းၼေႃႈ။ ၵူၺ်းၵႃႈ ၵႂၢမ်းၽႃႇသႃႇတမၢၼ်ႇၵၢင်ႁၢဝ် ပဵၼ်ဢၼ်လီထွမ်ႇၼႃႇၼေႃႈ။ သဵင်လီသဵင်ႁဵတ်းၵျႃႉၼႃႇၶႃႈၼေႃႈ။ မၼ်းတေလီပျေႃႇၼႃႇၶႃႈ ပေႃးလႆႈထွမ်ႇ ၵႂၢမ်းၽႃႇသႃႇတၢင်ႇ တမၢၼ်ႇၵၢင်ႁၢဝ်ၵေႃႈ မေႃလၢတ်ႈ မိူၼ်ၸိူင်ႉၼင်ႇ မၢင်ၵေႃႉၵေႃႈ ႁေႃးတြႃးၶႅမ်ႉၼႃႇၼေႃႈ။ မၢင်ၵေႃႉ လၢတ်ႈၵႂၢမ်းၶႅမ်ႉၼႃႇ လီထွမ်ႇၼႃႇ သဵင်ဢွၼ်ႇဢွၼ်ႇ သႃတႅမ်ႇၼႃႇ သဵင်ဝၢၼ်ၼႃႇ။ ၵူၺ်းၵႃႈ ပေႃးဢမ်ႇပႃးတၢင်းႁၵ်ႉမႅတ်ႉတႃႇလႄႈလၢတ်ႈၼၼ်ႉၸိုင် ဢမ်ႇမီးဢၵျူဝ်းသင်။ မႂ်းၶႂ်ႈမေႃလၢတ်ႈၵႃႈႁိုဝ်ၵေႃႈလဵဝ် သဵင်မႂ်းၶႂ်ႈဝၢၼ်ၵႃႈႁိုဝ်ၵေႃႈလဵဝ် ၼေႃႈ။ ပေႃးဢမ်ႇပႃးတၢင်းႁၵ်ႉမႅတ်ႉတႃႇလႄႈလၢတ်ႈၼၼ်ႉၸိုင် ဢမ်ႇပွင်ႇလွင်ႈသင်ၶႃႈဝႃႈ။ ႁဝ်းၶႃႈလႆႈၺၢၼ်ႇပရေႃးၽႅတ်ႈ မေႃမီးၺၢၼ်ႇၵတ်ႉၼႃႇ မိူၼ်ၸိူင်ႉၼင်ႇ ၺၢၼ်ႇပရေႃးၽႅတ်ႈယဝ်ႉ မေႃႁေႃးလႃႈ ၼေႃႈ သမ်ႉမေႃလၢတ်ႈၼႃႇ လွင်ႈပရေႃးၽႅတ်ႈ ပရေႃးၽႅတ်ႉသီႇ ၼေႃႈ မိူၼ်ၸိူင်ႉၼင်ႇ ပျႃႇတိၵ်ႈၵေႃႈ မေႃလၢတ်ႈ မေႃ ပဵၵ်ႉသမ်ႉမီးပိင်ႇၺႃႇၸိူဝ်းၼၼ်ႉၵေႃႈ ပေႃးဢမ်ႇမီးတၢင်းႁၵ်ႉမႅတ်ႉတႃႇ ဢလၵႃးၵူၺ်းဝႃႈ ၼေႃႈ မေႃၸၢင်ႈလၢတ်ႈတၢင်းဢၼ်လိုၵ်ႉဢၼ်လမ်ႇ ၼေႃႈ တၢင်းဢၼ်ၶိုၵ်ႉတွၼ်ႈ သေၵေႃႈယဝ်ႉ ပေႃးဢမ်ႇမီးတၢင်းႁၵ်ႉမႅတ်ႉတႃႇ ဢလၵႃးၵူၺ်း။ မီးဢတၢတ်ႈပိင်ႇၺႃႇ ၵူႈၸိူဝ်ႉၵူႈပိူင် ၼေႃႈ မီးတၢင်းယုမ်ႇမၢတ်ႈ ၵူႈၸိူဝ်ႉၵူႈပိူင် သေၵေႃႈယဝ်ႉ ပေႃးႁဝ်းၶႃႈ ဢမ်ႇမီးတၢင်းႁၵ်ႉမႅတ်ႉတႃႇၸိုင် ဢမ်ႇပွင်ႇလွင်ႈၵႃႈသင်။ တင်းဝႃႈဝႆႉၸိူင်ႉႁိုဝ် ပဵၵ်ႉသမ်ႉဝႃႈ မႂ်းမီးတၢင်းႁၵ်ႉမႅတ်ႉတႃႇ မႂ်းမီးတၢင်းယုမ်ႇမၢတ်ႈ ပဵၵ်ႉသမ်ႉဝႃႈ မႂ်းမီးတၢင်းယုမ်ႇမၢတ်ႈ ၼေႃႈ ပဵၵ်ႉသမ်ႉဝႃႈ မႂ်းမီးတၢင်းယုမ်ႇမၢတ်ႈ ဢၼ်ႁႅင်းယႂ်ႇ ဢၼ်ၶၢႆႉလွႆလႆႈ သေၵေႃႈယဝ်ႉဝႃႈ ပေႃးမႂ်းဢမ်ႇမီးတၢင်းႁၵ်ႉမႅတ်ႉတႃႇၸိုင် ပဵၼ်လၢႆလၢႆၵူၺ်းဢေႃႈ။ မႂ်းၽေးၸွၼ်းယိုၼ်ႈမႅင်ႇပၼ် ဢုၵ်ႉၸႃႇၶူဝ်းလဵင်းမႂ်း တင်းမူတ်းတင်းသဵင်ႈသေၵေႃႈယဝ်ႉ မႂ်းလူႇမႂ်းတၢၼ်း ပဵၼ်ႁိုင်ပဵၼ်မုၼ်ပဵၼ်သႅင်ပဵၼ်လၢၼ်ႉ ဢမ်ႇၵႃး ၶၢႆႁိူၼ်းၶၢႆယေး ၶၢႆၵႃးၶၢႆလႃးသေလႄႈ ၵႂႃႇလူႇ တင်းမူတ်းသေၵေႃႈယဝ်ႉ ပေႃးဢမ်ႇပႃးၸႂ်တၢင်းႁၵ်ႉမႅတ်ႉတႃႇၸိုင် ပဵၼ်လၢႆလၢႆၵူၺ်းဢေႃႈ။ တေႃႇထိုင်ဝၼ်းတၼ်းပေႃး ၼေႃႈ ဢၢပ်ႈတူဝ်ၸဝ်ႈၵဝ်ႇ ႁႂ်ႈလႆႈတုတ်ႇၽႆးပႅတ်ႈဝႃႈ မိူၼ်ၸိူင်ႉၼင်ႇဝႃႈ ၵဝ်ဢၢပ်ႈတူဝ်ၸဝ်ႈၵဝ်ႇ ၵဝ်တေဢဝ်တူဝ်ၸဝ်ႈၵဝ်ႇ ၶၢမ်ႇၸုၼ်ႉၶၢမ်ႇတၢႆဢႃႈ။ သေၵေႃႈယဝ်ႉ ပေႃးဢမ်ႇမီးတၢင်းႁၵ်ႉပႅတ်ႈတႃႇၸိုင် ဢမ်ႇပွင်ႇလွင်ႈသင် ဢမ်ႇလႆႈဢၵျူဝ်းသင်ၶႃႈဝႃႈ ပီႈၼွင်ႉၶဝ် ၼေႃႈ။ ဢၼ်ၼႆႉ တွင်းလီလီၶႃႈ တွင်းလီလီၶႃႈ ပီႈၼွင်ႉၶဝ်။ တီႈသုတ်းမၼ်း မီးၶေႃႈၵႂၢမ်း ၼေႃႈ မီးၶေႃႈၵႂၢမ်း ၸဝ်ႈႁဝ်းၶႃႈ ၸဝ်ႈယေႇသု သင်ႇလၢတ်ႈဝႆႉၸိူင်ႉႁိုဝ်၊ ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမဵတ်ႉတႃႇဢေႃႈ။ တၢင်းႁၵ်ႉမဵတ်ႉတႃႇ ၽြႃးပဵၼ်ၸဝ်ႈ ပဵၼ်ၽြႃး တၢင်းႁၵ်ႉမဵတ်ႉတႃႇ ဢၼ်လီဢၢမ်းဢေႃႈ။ Agape love ၼေႃႈ၊ Agape ချစ်ခြင်းမေတ္တာ၊ တၢင်းႁၵ်ႉၽြႃးပဵၼ်ၸဝ်ႈ ဢၼ်လီဢၢမ်း ဢၼ်လီဢၢမ်း။ လိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 4 ၶေႃႈ 7 တေႃႇ 9၊ ၵေႃႉဢၼ်ၵဝ်ႁၵ်ႉၶဝ်ဢူၺ်း၊ ႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႇႁဝ်း။ ႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႇႁဝ်း။ လွင်ႈမၼ်းၸမ်ႉ တၢင်းႁၵ်ႉမဵတ်ႉတႃႇၼႆႉ ၸပ်းသႅင်ႇၵၼ်တင်းၽြႃးပဵၼ်ၸဝ်ႈဢေႃႈ။ ၵေႃႉဢၼ်ၸၢင်ႈႁၵ်ႉၼၼ်ႉ ပဵၼ်ၵေႃႉဢၼ်ၵိူတ်ႇပဵၼ်မႃးၼႂ်းၽြႃးပဵၼ်ၸဝ်ႈဢေႃႈ။ ၵေႃႉဢၼ်ဢမ်ႇမီးတၢင်းႁၵ်ႉမဵတ်ႉတႃႇၼၼ်ႉ ဢမ်ႇႁူႉၸၵ်းၽြႃးပဵၼ်ၸဝ်ႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ ပဵၼ်တၢင်းႁၵ်ႉမဵတ်ႉတႃႇဢေႃႈ။ မဵတ်ႉတႃႇဢၼ်ၽြႃးပဵၼ်ၸဝ်ႈႁၵ်ႉႁဝ်းၼၼ်ႉ ၽင်သႃးၵႃႈၼႂ်းႁဝ်း ၼႂ်းလွင်ႈတၢင်းဢၼ်မၼ်းၸဝ်ႈပွႆႇၸႂ်ႉလုၵ်ႈၸဝ်ႈ လုၵ်ႈမၼ်းၸဝ်ႈ ဢၼ်မီးပႃးလဵဝ်ၵူၺ်းၼၼ်ႉ မႃးၵႃႈၼႂ်းလေႃးၵႃႉၼႆႉလႄႈ ႁႂ်ႈႁဝ်းလႆႈမီးဢသၢၵ်ႈၵွပ်ႈပိူဝ်ႈလုၵ်ႈမၼ်းၸဝ်ႈၼၼ်ႉဢေႃႈ။ ပီႈၼွင်ႉၶဝ် ႁဝ်းၶႃႈဢွၼ်ၵၼ်မႃးတွင်းလီလီသေၵမ်းၶႃႈ။ ႁဝ်းၶႃႈၵူႈၵေႃႉ ႁႂ်ႈမီးတၢင်းႁၵ်ႉမဵတ်ႉတႃႇ ၵူႈၵေႃႉသေၵမ်း ဝႃႈၼႆ ပၼ်ဢဵၼ်ပၼ်ႁႅင်း ပီႈၼွင်ႉႁဝ်းၶႃႈယူႇၶႃႈ။ ဢႃႇမဵၼ်ႇ။